ၶၢဝ်ႇ ပလိၵ်ႈမၢၼ်ႈတဵၵ်းယွၼ်းငိုၼ်းတီႈၸဝ်ႈၵႃး တီႈတၢင်းၶဝ်ႈဢွၵ်ႇဝဵင်းၵေးသီးၼႆၶႃႈ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈၶႃႈ ဢဝ်တင်းၶၢဝ်ႇငၢဝ်း ပလိၵ်ႈမၢၼ်ႈတဵၵ်းယွၼ်းငိုၼ်းတီႈၸဝ်ႈၵႃး တၢင်းၶဝ်ႈဢွၵ်ႇဝဵင်းၵေးသီး ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ်ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ တႄႇဝၼ်းထီႉ 3 ဝၼ်း 4 လိူၼ် ပီ 2025 မႃး ပလိၵ်ႈမၢၼ်ႈ ဢဝ်ၶေႃႈဢၢင်ႈဝႃႈ တေတီႉၺွပ်းလူတ်ႉၵႃးၸိူဝ်းဢမ်ႇမီးဝႂ်ပဵၼ်တၢင်းၵၢၼ် လၢႆႇသိၼ်ႇ ၸိူဝ်းၼၼ်ႉၼႆသေ တဵၵ်းယွၼ်းငိုၼ်းတီႈၸဝ်ႈၵႃးၸိူဝ်းတေၶဝ်ႈဢွၵ်ႇ လတ်းၽၢၼ်ႇၵႂႃႇမႃးၼႂ်းၸႄႈဝဵင်းၵေးသီး တီႈႁိမ်းတူၼ်ႈမႆႉၺွင်ႇလူင် တၢင်းၶဝ်ႈဝဵင်းၵေးသီးၼၼ်ႉၼႆယဝ်ႉ။ ၸဝ်ႈၵႃးဢၼ်လုၵ်ႉတၢင်းဝဵင်းတူၼ်ႈတီးၵႂႃႇတၢင်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸမ်ပွႆးသွၼ်းၼမ်ႉယဝ်ႉၼႃႇ ၶဝ်လူဝ်ႇႁႃငိုၼ်းၸၢႆႇၶဝ်ႈၵႃး။ တီႈတႄႉမၼ်း ဢၼ်လူဝ်ႇထတ်းဝႂ်လူတ်ႉၵႃးၼႆႉ ပဵၼ်ၼႃႈတီႈပုၼ်ႈၽွၼ်းမေႃႇတေႃႇပီႇၵေႇၵူၺ်း။ ၵူၺ်းၵႃႈ ပေႃးလူတ်ႉၵႃးဢမ်ႇမီးဝႂ်တဵမ်ထူၼ်ႈၸိုင် လႆႈပၼ်ငိုၼ်းၶဝ်ၼၼ်ႉၼႃႇ။ မၢင်ၸိူဝ်းၵေႃႈ ၶဝ်ယွၼ်းငိုၼ်းႁူဝ်မိုၼ်ႇ၊ မၢင်ၸိူဝ်းၵေႃႈ လႆႈပၼ်ႁူဝ်သႅၼ်မၼ်း ၸိူင်ႉၼၼ်ၵေႃႈမီးယူႇ ဝႃႈၼႆ။ ဢၼ်တင်ႈလၢၼ်ႇတီႈတၢင်းၶဝ်ႈဢွၵ်ႇဝဵင်းၵေးသီးသေ ၵဵပ်းငိုၼ်းၸဝ်ႈၵႃးယူႇၼႆႉ ပဵၼ်ပလိၵ်ႈမၢၼ်ႈ ပႂ်ႉၵူတ်ႇထတ်းဝႂ်ႁေႃႈလူတ်ႉၵႃး တင်းဝႂ်ၶွၼ်ႇၵႃး လၢႆႇသိၼ်ႇၵႃး ၸိူဝ်းဢွၵ်ႇၶၢဝ်းတၢင်းၵႂႃႇမႃး မိူင်းတႆးပွတ်းႁွင်ႇပွတ်းၸၢၼ်းၸိူဝ်းၼႆႉ ဝႃႈၼႆ။ ၵူၼ်းပိုၼ်ႉတီႈၼႂ်းၸႄႈဝဵင်းၵေးသီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇၸႂ်ႈဝႃႈ ၶဝ်ၶႂ်ႈၺွပ်းလူတ်ႉၵႃးတႄႉတႄႉ၊ ၶဝ်ႁဵတ်းၵိၼ်ၵူၺ်း ၵႃးဢွၼ်ႇ ၵႃးလူင် ၵႃးတေႃႉၵုၼ်ႇ ၵႃးတေႃႉၶူဝ်းၸိူဝ်းၼႆႉ ပိူၼ်ႈဢွၼ်ၵၼ်ၵႂႃႇမႃးယူႇ။ ထၢင်ႇတႄႉ ပေႃးဝၢႆးသွၼ်းၼမ်ႉယဝ်ႉ ၶဝ်တေဢမ်ႇထတ်းယဝ်ႉၼင်ႇၵဝ်ႇ ဝႃႈၼႆ။ လႆႈႁူႉဝႃႈ ပလိၵ်ႈမၢၼ်ႈတင်ႈလၢၼ်ႇသေ ၵူတ်ႇထတ်းဝႂ်လူတ်ႉၵႃး ၸွမ်းသဵၼ်ႈတၢင်းၶဝ်ႈဢွၵ်ႇဝဵင်းၵေးသီးသေ တဵၵ်းယွၼ်းငိုၼ်းတီႈၸဝ်ႈၵႃးၶဝ်ၼႆႉ လႆႈႁူႉဝႃႈ ပွၵ်ႈၼႆႉပဵၼ်ပွၵ်ႈၵမ်းႁႅၵ်ႈၼႆယဝ်ႉ။ ဝၢႆးလင်ၽႅၼ်ယၢၼ်ႇသိုၵ်း 1027 ယဝ်ႉသေ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်လႆႈၸႄႈဝဵင်းၼႂ်းမိူင်းတႆးပွတ်းႁွင်ႇ လၢႆလၢႆတီႈယဝ်ႉၼၼ်ႉ ၽၢႆႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ ၵႆႉႁူမ်ႈၵၼ်သေ တင်ႈလၢၼ်ႇၵူတ်ႇထတ်းၶူဝ်းၶွင်လႄႈ ယွၼ်းၵိၼ်ငိုၼ်းတီႈၸဝ်ႈလူတ်ႉၸဝ်ႈၵႃး ၸိူဝ်းၵႂႃႇမႃး မိူင်းတႆးပွတ်းႁွင်ႇပွတ်းၸၢၼ်းၸိူဝ်းၼၼ်ႉၵေႃႈ လိူင်ႇၼမ်မႃးၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပလိၵ်ႈမၢၼ်ႈတဵၵ်းယွၼ်းငိုၼ်းတီႈၸဝ်ႈၵႃး တီႈတၢင်းၶဝ်ႈဢွၵ်ႇဝဵင်းၵေးသီးၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။